မၵ်းငိုၼ်းၶႃႈလႄႈ။ ပေႃးဝႃႈႁဝ်းၶႃႈဢမ်ႇမီးငိုၼ်းၼႆ ၸိူဝ်းဢၼ်ပိူၼ်ႈလူတၢင်းၸွႆႈထႅမ်ၼၼ်ႉၵေႃႈ ႁဝ်းၶႃႈတေဢမ်ႇၸၢင်ႈၸွႆႈထႅမ်လႆႈၵႃႈၼၼ်ႉၶႃႈဢေႃႈ။ ပေႃးဝႃႈၶႂ်ႈပၼ်ပိူၼ်ႈၼႆ တီႈႁဝ်းၶႃႈလူဝ်ႇမီးဝၼ်းတၢင်းၼၼ်ႉၶႃႈဢေႃႈ။ မၵ်းငိုၼ်းၶႃႈလႄႈ။ ပေႃးဝႃႈႁဝ်းၶႃႈဢမ်ႇမီးငိုၼ်းၼႆ ႁဝ်းၶႃႈတေဢမ်ႇၸႂ်ႈ ဢမ်ႇပဵၼ်ၵူၼ်းလွင်ႈယႂ်ႇပုၼ်ႈတႃႇပိူၼ်ႈလႆႈၶႃႈ။ ပိူၼ်ႈၵေႃႈတေဢမ်ႇပေႃးၶႂ်ႈဢဝ်ၵႂၢမ်းႁဝ်းသေ မၢင်ၽဝ်ႇၵႂၢမ်းဢၼ်ႁဝ်းလၢတ်ႈၼၼ်ႉၵေႃႈ ပိူၼ်ႈတင်းဢမ်ႇဢဝ်သႂ်ႇၸႂ်လႆႈၵေႃႈ ၸၢင်ႈပဵၼ်လႆႈၶႃႈဢေႃႈ။ မၵ်းငိုၼ်းၶႃႈလႄႈ။ ပေႃးဝႃႈႁဝ်းၶႃႈဢမ်ႇမီးငိုၼ်းၼႆ တေၺႃးပိူၼ်ႈလိူၵ်ႈၼႃႈလႄႈ တေၺႃးပိူၼ်ႈပေႉၵိၼ်ႁဝ်း။ လွင်ႈတၢင်းဢၼ်ၼႆႉ ၵႃႈႁဝ်းၶႃႈဢမ်ႇၶႂ်ႈၵႄႈၵေႃႈယဝ်ႉၼႆ မၼ်းတိုၼ်းပဵၼ်သၽႃႇဝၵူၼ်းမိူင်းႁဝ်း၊ မၼ်းပဵၼ်သၽႃႇဝလေႃးၵၵူၼ်းမိူင်းႁဝ်းၼၼ်ႉယဝ်ႉၶႃႈ။ ဢမ်ႇဝႃႈတီႈလႂ်ၵေႃႈယဝ်ႉ မၼ်းၵေႃႈတေထူပ်းၺႃးၸိူင်ႉၼႆတႃႇသေႇယဝ်ႉၶႃႈ။ ယုၵ်ႉတူဝ်တႅၵ်ႈမၼ်းၼႆႉ မိူၼ်ၼင်ႇ ၼႂ်းၵူၼ်းမုင်ႉႁူဝ်ႁိူၼ်းႁဝ်း ၼႂ်းမိသားစုႁဝ်းၼႆႉ ၼႂ်းပီႈၼွင်ႉႁဝ်းၶႃႈၼၼ်ႉ ၵူၼ်းၵေႃႉဢၼ်ႁႃလႆႈငိုၼ်းၼမ်သေပိူၼ်ႈၼၼ်ႉ မၼ်းတေမီးဢႃႇၼႃႇဝႆႉၶႃႈ။ မၼ်းတေမီးဢႃႇၼႃႇလႄႈ မၼ်းတေႁူမ်ႇငမ်းဝႆႉ ၼိူဝ်မိသားစုႁဝ်းၼၼ်ႉၶႃႈဢေႃႈ။ ၶေႃႈၵႂၢမ်းဢၼ်မၼ်းလၢတ်ႈၵေႃႈ ပိူၼ်ႈတေဢဝ်သႂ်ႇၸႂ်လႄႈ ပိူၼ်ႈတေၶႂ်ႈထွမ်ႇၶေႃႈၵႂၢမ်းဢၼ်မၼ်းလၢတ်ႈၼၼ်ႉၶႃႈဢေႃႈ။ ပေႃးဝႃႈ ပီႈၼွင်ႉၵေႃႉဢၼ်ဢမ်ႇမေႃႁႃငိုၼ်းၼၼ်ႉတႄႉၼႆႉ ပေႃႈမႄႈၵေႃႈတေထၢင်ႇလဵၵ်ႉပႃး၊ ပေႃႈမႄႈၵေႃႈတေသိုၵ်းသမ်ႉၶဝ်ထႅင်ႈမဵဝ်းၼိုင်ႈၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ် ၼႂ်းမိသားစုႁဝ်းၵေႃႈ ၽႂ်ႁႃလႆႈငိုၼ်းၼမ်ၵေႃႈ ယင်းၺႃးၸိူင်ႉၼၼ်ၼႆႉ တၢင်းၼွၵ်ႈၼၼ်ႉ ၶႅၼ်းတေၺႃးယဝ်ႉၶႃႈ။ ၵူၼ်းၵေႃႉဢၼ်မီးငိုၼ်းၼႆႉၼႆႉ ၵူၼ်းၸိူဝ်းဢၼ်မီးငိုၼ်းၼၼ်ႉၼႆႉ မၢင်ပွၵ်ႈမၢင်လႂ်မႃးၼႆႉ ဢၼ်ၽိတ်းၵေႃႈ ၸၢင်ႈႁဵတ်းဢၼ်မၢၼ်ႇလႆႈၶႃႈဢေႃႈ။ ဢၼ်မၢၼ်ႇၵေႃႈ ၸၢင်ႈႁဵတ်းဢၼ်ၽိတ်းလႆႈၶႃႈဢေႃႈ။ သမ်ႉထႅင်ႈလွင်ႈၼိုင်ႈ ၽွင်းမိူဝ်ႈႁဝ်းၶႃႈၵႂႃႇၶီႇႁိူဝ်းမိၼ်ၼႆၶႃႈလႄႈ ဢိင်ပိုင်ႈၼိူဝ်ႁဝ်းၶႃႈၸၢႆႇၵႃႈႁိူဝ်းမိၼ်သေၼႆႉ ၶူင်ႇဢၼ်ႁဝ်းလႆႈၼင်ႈၼၼ်ႉၵေႃႈ မၼ်းတေပိူင်ႈၵၼ်ၵႂႃႇၶႃႈ။ ပေႃးဝႃႈႁဝ်းၶႃႈ ၸၢႆႇဢၼ်ၵႃႈၶၼ်ယႂ်ႇသုင်သုတ်းၼႆႉ တီႈၼင်ႈႁဝ်းၼၼ်ႉၵေႃႈ မၼ်းတေတဵမ်ထူၼ်ႈလႄႈ မၼ်းတေၶႅမ်ႉလႅပ်ႈလူင်ဝႆႉ။ ပေႃးဝႃႈႁဝ်းၶႃႈၸၢႆႇၵႃႈမၼ်းၵႄႈၵႄႈၼႆၵေႃႈ ၶူင်ႇၼင်ႈႁဝ်းတေပဵၼ်ၵႂႃႇထႅင်ႈမဵဝ်းၼိုင်ႈၼၼ်ႉၶႃႈဢေႃႈ။ ၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ် ၸိူဝ်းဢၼ်မႃးသိုၵ်းသမ်ႉႁဝ်းၼၼ်ႉၵေႃႈ တေပိူင်ႈၵႂႃႇထႅင်ႈမဵဝ်းၼိုင်ႈၼၼ်ႉၶႃႈဢေႃႈ။ ပေႃးဝႃႈဢမ်ႇၶႂ်ႈၺႃးၸိူင်ႉၼၼ်ၼႆၵေႃႈ ၶတ်းၸႂ်ႁႃငိုၼ်းၶႃႈလႄႈ မၵ်းငိုၼ်းၶႃႈလႄႈ။ ပေႃးဝႃႈႁဝ်းၶႃႈဢမ်ႇမီးငိုၼ်းၼႆ လွင်ႈတၢင်းယၢပ်ႇၽိုတ်ႇၼႆႉ တေမႃးႁႃတူဝ်ႁဝ်း တင်းၼမ်တင်းလၢႆၶႃႈဢေႃႈ။ မိူၼ်ၼင်ႇၼႂ်းပီႈၼွင်ႉႁဝ်းၶႃႈၼႆၵေႃႈ ႁဵတ်းသင်လႄႈၽိတ်းၵၼ်ၼႃႇ၊ ပဵၼ်ၵွပ်ႈဢမ်ႇမီးငိုၼ်းၼႆႉၶႃႈ။ ပီႈၼွင်ႉၵၼ်ႁဵတ်းသင်လႄႈၽိတ်းၵၼ်ၼႃႇ၊ ယွၼ်ႉပိူဝ်ႈဢမ်ႇမီးငိုၼ်းၼႆႉၶႃႈ။ ၽူဝ်မေးၵၼ်ႁဵတ်းသင်လႄႈၽိတ်းၵၼ်ၼႃႇ၊ ၵွပ်ႈပိူဝ်ႈဢမ်ႇမီးငိုၼ်းၼၼ်ႉၶႃႈဢေႃႈ။ ပၼ်ႁႃတင်းၼမ်တင်းလၢႆၼႆႉ မၼ်းပဵၼ်ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇမီးငိုၼ်းလႄႈ ဢမ်ႇမေႃႁႃငိုၼ်းၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ ၶတ်းၸႂ်ႁႃငိုၼ်းၶႃႈလႄႈ မၵ်းငိုၼ်းၶႃႈလႄႈ။ ပေႃးဝႃႈႁဝ်းၶႃႈမီးငိုၼ်းမႃးၼႆႉ လွင်ႈယူႇငၢႆႈလူမ်ၸႂ်ၼၼ်ႉၼႆႉ မၼ်းတေၼမ်မႃးတိၵ်းတိၵ်းလႄႈ လွင်ႈတၢင်းဢၼ်ႁဝ်းၶႂ်ႈႁဵတ်းၶႂ်ႈသၢင်ႈၼၼ်ႉၵေႃႈ မၼ်းၸင်ႇၵွႆႈငၢႆႈလူမ်ၸႂ်မႃးယဝ်ႉၶႃႈ။ ၼႂ်းၵႂၢမ်းတႆးႁဝ်း ယင်းမီးဝႆႉၶေႃႈၵႂၢမ်းဢၼ်ၼိုင်ႈ၊ ၽႂ်မီးငိုၼ်းပဵၼ်ၸဝ်ႈ၊ ၽႂ်မီးၶဝ်ႈပဵၼ်ၶုၼ် ၼႆၶႃႈဝႃႈ။ ၶေႃႈၵႂၢမ်းဢၼ်ၼႆႉ လႃႈလီႈလၢတ်ႈဢမ်ႇၸႂ်ႈၶႃႈ။ မၼ်းပဵၼ်ၶေႃႈၵႂၢမ်းဢၼ်မၼ်ႈမႅၼ်ႈတႄႉၶႃႈဢေႃႈ။ ပေႃးဝႃႈႁဝ်းၶႃႈၶႂ်ႈပဵၼ်ၸဝ်ႈ၊ ႁဝ်းၶႃႈၶႂ်ႈပဵၼ်ၶုၼ်ၸိုင်ၼႆ ၶတ်းၸႂ်ႁႃငိုၼ်း ႁႂ်ႈလႆႈၼမ်ၼမ် ႁႂ်ႈမီးၼမ်ၼမ်ၶႃႈလႄႈ။ ဢေႃႈၶႃႈ ဝီႇတီႇဢူဝ်ႇၼႆႉ တေမီးၼင်ႇၼႆၶႃႈ။ ယုမ်ႇယမ်ဝႃႈ ဝီႇတီႇဢူဝ်ႇၼႆႉ တေမီးၽွၼ်းလီတႃႇဢူၺ်းၵေႃႉၶဝ် ပီႈၼွင်ႉၶဝ်ၶႃႈဢေႃႈ။ ပေႃးလႆႈၸႂ်ၼႆၵေႃႈ ၸွႆႈလၢႆႉ ၸွႆႈသျႄး ၸွႆႈၾေႃးလူဝ်းပၼ် ၾဵတ်ႉသ်ပုၵ်ႉပဵတ်ႉလႄႈ တိၵ်ႉတွၵ်ႉၶႃႈႁဝ်း သႅၼ်ပလွၵ်ႉ ဢိတ်းၼိုင်ႈၶႃႈ။ ပေႃးဝႃႈပဵၼ်တီႈယူႇထုပ်ႉၼႆၵေႃႈ ပေႃးဝႃႈပႆႇလႆႈတဵၵ်းသပ်ႉသၶရၢႆႉၼႆ တဵၵ်းပၼ်သပ်ႉသၶရၢႆႉ တီႈယူႇထုပ်ႉၶျႅၼ်ႇၼႄႇၶႃႈႁဝ်း သႅၼ်ပလွၵ်ႉ ဢိတ်းၼိုင်ႈၶႃႈဢေႃႈ။ ယိၼ်းၸူမ်းပၼ်ပႅင်းတူၺ်းတေႃႇသုတ်းၶႃႈ။ ပႂ်ႉထူပ်းပၼ်ဝီႇတီႇဢူဝ်ႇမႂ်ႇထႅင်ႈၶႃႈဢေႃႈ။ မႂ်ႇသုင်ၶႃႈ။